ဢိူဝ်ႈ ႁိူဝ်ႈမႂ်း ယဝ်ႉယႃႇႁိုဝ်လႃႇၼၼ်ႉ။ လုၵ်ႈၸၢႆးၶဝ်ၼႆႉၵေႃႈ ၸင်ႇလႆႈတူၺ်းသေၼၼ်ႉ ႁိူဝ်ႈ မႂ်းၵေႃႈဢူမ်တႃၵႂႃႇတူၺ်းၸိူင်ႉၼၼ် ဢမ်ႇလႆႈၵေႃႈၼႆ ၵူၼ်းလူၺ်ႈၼွႆႉ။ သွင်ၵေႃႈ မိူဝ်ႈလႆႈႁၼ်ၸိူင်ႉၼၼ် ပဵၼ်တူၵ်းၸႂ်ၼေႃႈ ပဵၼ်သူႁႃႉၼႆတေႃႈ။ ၼၢင်းၸိူဝ်းမၼ်းၵေႃႈ ၸင်ႇဝူၼ်ႉယူႇဝႃႈ ယႃႇပေလၢတ်ႈၼႃႇ ၽူႈၸၢႆးၵေႃႉၼႆႉယဝ်ႉ ဢၼ်ႁဝ်းတေတႄႇၼႃႈႁိူၼ်းၸွမ်းၼႆၼၼ်ႉ သင်လႄႈ သူမႃးယူႇတီႈၼႆႈလႃႇၼႆ ၼႆၵေႃႈၵဝ် ႁဵတ်းၼၼ်သေ မၼ်းၼၢင်းၵေႃႈ ၸင်ႇလႆႈႁဵတ်းၵႅင်ႈလူင်းတၵ်ႉ မႂ်းသုင် ပဵၼ်သင်လႄႈ မႃးပဵၼ်သူလႃႇၼႆ။ ပဵၼ်လုၵ်ႈၸၢႆးမၼ်းၵေႃႈ ၸင်ႇလႆႈလႅၼ်ႈၶဝ်ႈမႃးသေ လၢတ်ႈဝႃႈ ၶဝ်ပဵၼ်ၵူၼ်းႁေႃႈၵႃးၽႃႁဝ်းမိူဝ်ႈၸဝ်ႉၼၼ်ႉႁိုဝ်လႃႇၼႆ။ ၵဝ်ၵေႃႈဢမ်ႇႁူႉၼႆ။ မၼ်းၼၢင်းၵေႃႈ ၸင်ႇဝႃႈ ႁၵ်ႉဢိူၺ် သူပွၵ်ႈမႃးႁိူၼ်းယူႇႁႃႉၼႆ သူယႃႇပေမႃးႁွင်ႉႁဝ်းၸိူင်ႉၼႆ ႁဝ်းဢမ်ႇလႆႈၸႂ်ၵူၺ်း။ ဢိူဝ်ႈ ၵေႃႈလႆႈယူႇ ပေႃးၸိူင်ႉၼၼ်ၵေႃႈ ၽူဝ် ႁိူၺ်း ၸိူင်ႉၼၼ်ၵေႃႈဢမ်ႇလႆႈ ႁွင်ႉဝႃႈႁိုဝ်ၵေႃႈ တိုၼ်းဢမ်ႇလႆႈလႃႈလႃႈ ႁွင်ႉဝႃႈၽူဝ်ၵမ်း ႁွင်ႉဝႃႈႁၵ်ႉႁေ မၼ်းၸႂ်လၢႆးလူး ၵူၼ်းၸိူင်ႉၼႆ မိူဝ်းႁိူၼ်းသူၼႆႉ။ မၼ်းၼၢင်းၵေႃႈ ၸင်ႇဝႃႈ ႁဝ်းတေဢမ်ႇၵႂႃႇတၢင်းလႂ် မိူဝ်ႈလဵဝ်ၼႆႉ ႁဝ်းပဵၼ်ၶုၼ်ယိင်းဢွၼ်ႇ တီႈၼႂ်းႁိူၼ်းလင်ၼႆႉယဝ်ႉၼႃႇ မီးၶေႃႈမၼ်ႈၵႅၼ်ႇ လိၵ်ႈလူင်းလၢႆးမိုဝ်း ၵူပ်ႉပူႇၵၼ်ၼႆယဝ်ႉၼႃႇ ၼႆႉတူၺ်းတီႈၼႆႈလႄႈ။ လုၵ်ႈၸၢႆးမၼ်းၵေႃႈ ၸင်ႇလႆႈယိပ်းမႃးၼႆႉ ပေႃႈထဝ်ႈႁဝ်းၼႆႉၵေႃႈ ဢမ်ႇၸၢင်ႈဝႃႈႁိုဝ်မၼ်းဢိတ်းဢဝ်ၵေႃႈ ၵႂႃႇႁႃမေးပၼ်ၶႃႈသမ်ႉ ႁႃမႃးမေးၸိူင်ႉၼႆၼႆႉ မၼ်းၸႂ်လၢႆးဢိတ်းဢဝ်ၼႆႉ။ မၼ်းၸၢႆးၵေႃႈ ၸင်ႇလၢတ်ႈတီႈၼၢင်းၸိူဝ်းမၼ်းၼၼ်ႉဝႃႈ ႁႂ်ႈႁဝ်းတႄႇၼႃႈႁိူၼ်းၸွမ်းသူၼႆႉ ႁႂ်ႈႁဝ်းတၢႆဢမ်ႇလီႁိုဝ်။ ႁိူၺ်း သူတေတၢႆဢမ်ႇလႆႈလူး ပေႃးသူတၢႆ ႁဝ်းဢမ်ႇတေဢဝ်ငိုၼ်းတီႈလႂ်လႃႇ။ ၸိူင်ႉႁိုဝ်ၵေႃႈယဝ်ႉ သူတိုၼ်းဢမ်ႇလႆႈငိုၼ်းႁဝ်းယူႇယဝ်ႉဝႃႈ။ ႁဵတ်းၼၼ်သေ မိူဝ်ႈၽွင်းဢၼ်မၼ်းၸၢႆးယူႇတၢင်းၼႂ်းသေ တူၺ်းၽူၼ်းမၼ်း တူၺ်းၸိူင်းပဵၼ်သဵင်တၢႆယူႇၼၼ်ႉၵူၺ်းၼင်ႇၵဝ်ႇ။ ၼၢင်းၸိူဝ်းမၼ်းၵေႃႈ ၸင်ႇဝႃႈ ဢိူဝ်ႈ ၸိူင်းၼႆႉ မိူၼ်ႁဝ်းယၢမ်ႈတူၺ်းတီႈလႂ်ၼႆမႃး ၸိုဝ်ႈၶွင်ဝႃႈ သႅၼ်ပိူင်ၼႆႁိုဝ်လႃႇၼၼ်ႉ။ ႁိူၺ်း ဢီႈသင်ၼႆ သူၼႆႉၵေႃႈ ပေႃးတူၵ်းၸႂ်ၵႂႃႇ ပဵၼ်သင်လႄႈ ၶဝ်ႈမႃးယဝ်ႉ ႁဵတ်းတူဝ်သိူင်ႇသိူင်ႇသိမ်းသိမ်းၼၼ်ႉၼႆႉ။ ယၢမ်းလင်ၼၼ်ႉ ၼၢင်းၸိူဝ်းမၼ်း ၸင်ႇလၢတ်ႈဝႃႈ ႁဝ်းဢဝ်ၶူဝ်းတွၼ်ႈမႃးပၼ်သူဢိူဝ်ႈၼႃႇ ၼႆႉၼႃႇ ဝႆႉဝႃႈပဵၼ်ၼမ်ႉၸႂ်ႁဝ်းဢီးဢေႃႈလႄႈၼႃႇ။ ယွၼ်ႉပိူဝ်ႈသူပဵၼ်ၽူဝ်ႁဝ်းၵေႃႉၼိုင်ႈၼၼ်ႉၼႃႇ ႁဝ်းပေႃးလၢတ်ႈၼႄသူယူႇယဝ်ႉ ယႃႇပေမႃးႁွင်ႉဝႃႈ ၽူဝ်ၽူဝ်ၼႆ။ မိူဝ်ႈလဵဝ်ၼႆႉ သူသိုဝ်ႉၶူဝ်းတွၼ်ႈမႃးပၼ်ႁဝ်းႁဵတ်းၼႆၵႂႃႇၼႆႉ မၼ်းပဵၼ်ဢီႈသင်လွင်ႈလင်လႃႇ။ ဢိူဝ်ႈ ၸၢမ်းၵီႈတူၺ်းလႄႈ မၼ်းပဵၼ်ဢီႈသင်ၼႆၼၼ်ႉ။ မၼ်းၸၢႆးၵီႈၶိုၼ်ႈမႃးၵေႃႈ ႁိုဝ်ၸီႉၵႂႃႇၸႂ်လၢႆၼႃႇ ၵူၼ်းဢီႈသင်လႃႇ ၸိူင်ႉၼႆၼႆႉ ႁၢင်ႈလီၼၼ်ႉၼႆႉ သူၼႆႉ သုမ်ႇတူၺ်းလႄႈ ၸၢင်ႉၼႆႉ ၶႅမ်ႉၶႅမ်ႉၼႆႉ ဢဝ်ၵႂႃႇၼုင်ႈၵူၺ်းမႂ်းလႃႈ။ ယွၼ်ႉဝႃႈ ႁဝ်းပဵၼ်လုၵ်ႈဢွၼ်ႇဢသၢၵ်ႈ 5 ၶူပ်ႇၵူၺ်းယဝ်ႉႁႃႉၼႆႉ။ ႁိူဝ်ႈ ႁဝ်းၵၼ်ႉတင်ႈၸႂ်သိုဝ်ႉမႃးပၼ်သူ ၸိုင်ၸၢင်ႈဝႃႈၼၼ်။ ယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလႆႈမႃးႁႃပေႃႈထဝ်ႈၶဝ်သေ ၸင်ႇလႆႈပွင်ႉၼႄပေႃႈထဝ်ႈၶဝ်ယူႇၼၼ်ႉ။ သင်လႄႈ ပေႃႈထဝ်ႈႁႃမေးပၼ်ၶႃႈၼႆႉ ပဵၼ်ၵူၼ်းယွင်ႇယွင်ႇမႃးမႃးလူင်ၸိူင်ႉၼႆ ၶႃႈဢမ်ႇၶႂ်ႈလႆႈၵူၼ်းၸိူင်ႉၼႆ။ ပေႃးလႃႈလီႈဝႃႈၼႃႇ ၶဝ်ယွင်ႇယွင်ႇမႃးမႃးတီႈလႂ် ၵူၼ်းၼႆႉပဵၼ်ၵူၼ်းလီလႄႈ ႁၢင်ႈလီ ၵိုင်ႇလႅပ်ႈၵၼ်တင်းမႂ်းၼႆႉ လၵ်းလႅမ်လႅတ်းသႅဝ်းလီၼႃႇ။ ၵူၼ်းဢၼ်ၵိုင်ႇတၢၼ်ႇၼင်ႇသူၵေႃႈ ဢမ်ႇမီးၽႂ်ယဝ်ႉဝႃႈ။ လိူဝ်သေၼၼ်ႉယဝ်ႉ ၶဝ်သမ်ႉပႆႇမီးလၢၼ်ဢွၼ်ႇမႃးပၼ်ပေႃႈထဝ်ႈၽႂ်ထႅင်ႈၵွၼ်ႇၼႆႉ တမ်ႈလႆႈမီးလၢၼ်ဢွၼ်ႇယၢပ်ႇဢဝ်ၼႆၵမ်းၼႆႉတႄႉ။ မၼ်းၸၢႆးၵေႃႈၸင်ႇဝႃႈ ႁႃႉ ဢမ်ႇလႆႈလႄႈလႃႈ ၶႃသွင်ၵေႃႉမႄႈလုၵ်ႈ ဢွၵ်ႇမႃးၼႂ်းႁိူၼ်းၼႆႉႁေလႃႈ ၶႃႈယူႇၸွမ်းၶဝ်ၸိူင်ႉၼႆလႄႈ ၶႃယွင်ႇတၢႆယဝ်ႉၼႆ။ မၼ်းဢမ်ႇပေႉပဵၼ်တႄႉၼၼ်ႉၼင်ႇၵဝ်ႇသေ မႂ်းၵေႃႈဝႃႈလႃႈ။ ႁႃႉ ပေႃႈထဝ်ႈ ၶႃႈတိုၼ်းဢမ်ႇဢဝ်ၼၼ်ႉလႃႈ ၽူႈယိင်းၵေႃႉၼႆႉ ၶႃႈတိုၼ်းဢမ်ႇဢဝ်။ ႁဝ်းမႃးဢုပ်ႇၵၼ်လီလီၼႆႉ တေလီယူႇဢၢႆႈ။ ၵေႃႈၸင်ႇဝႃႈ သုတ်းၼမ်ႉၼႆႉႁေၵွၼ်ႇလႄႈ ပေႃးၼႆၵေႃႈ လူဝ်ႇဝႆႉၸႂ်ၵတ်းၵတ်းယဵၼ်ယဵၼ်ႁေၵိၼ်ဢိူဝ်ႈ။ မိူဝ်ႈယၢမ်းၼၼ်ႉ မၼ်းၸၢႆးၵေႃႈ ဢမ်ႇၸၢင်ႈဝႃႈႁိုဝ်လႃႇ ယုၵ်ႉတၢပ်ႈၵွၵ်းၼမ်ႉၼဵင်ႈၼၼ်ႉယူႇယဝ်ႉ။ ၵူၺ်းၵႃႈ ပေႃႈထဝ်ႈၵေႃႈ သႂ်ႇဝႆႉဢီႈသင်လႄႈ ၵေႃႈဢမ်ႇႁူႉႁေ။ မိူဝ်ႈလဵဝ် ႁူႉလွင်ႈၵဝ်ႇၵူၺ်း ၵမ်းၼႆႉတီႈ ၶႃႈတေလၢတ်ႈၼႄပေႃႈထဝ်ႈႁေ ဢမ်ႇမီးတၢင်းတႃႇတေယူႇၸွမ်းၽူႈယိင်းၵေႃႉၼႆႉၶႃႈၼႃႈ။ မိူဝ်ႈယၢမ်းၼၼ်ႉၵေႃႈ ၼင်ႇၵဝ်ႇ မၼ်းၸၢႆးၵေႃႈ ပဵၼ်ဢၼ်လိုမ်းတူဝ်လူင်းၵႂႃႇၵမ်းလဵဝ်ႁေ။ မိူဝ်ႈဝၼ်းဝႃႈ မၼ်းတေမႃးထဵင်ၵၼ်တင်းၵဝ်ယဝ်ႉၵေႃႈ ဢမ်ႇၸႂ်ႈ။ ပေႃႈထဝ်ႈၼႆႉၵေႃႈ ၸင်ႇလႆႈႁွင်ႉၵူၼ်းမႃးလၢၵ်ႈတူဝ်မၼ်းၸၢႆးဢွၵ်ႇၵႂႃႇၵမ်းလဵဝ်ယဝ်ႉ။ ႁိူၺ်း ဢၢႆႈၶဝ် မႃးဢဝ်တူဝ်ၶဝ်ၵႂႃႇၼွၼ်းႁေလူး၊ မိူဝ်ႈၼႆႉဝၼ်းၶဝ်ႈၶွင်ႁေႃၼႆႉ။ ၶဝ်ၵေႃႈၸင်ႇလႆႈဢွၼ်ဢဝ်မၼ်းၸၢႆးၶဝ်ႈမႃးတီႈၼႂ်းၶွင်ႁေႃၼၼ်ႉယူႇယဝ်ႉ။ ႁႃး ႁူႉတူဝ်ႁူႉၶိင်းဢီႈလွင်ႈၼႃႇ မၼ်းၸၢႆးတႄႉ။ ယၢမ်းၼၼ်ႉ ပေႃႈထဝ်ႈၼႆႉၵေႃႈ ၸင်ႇလႆႈၵႂႃႇႁွင်ႉၼၢင်းသိူဝ်းမၼ်းမႃး။ ပေႃႈထဝ်ႈၶႃႈ ၶႃႈဢမ်ႇပႆႇၶႂ်ႈၼွၼ်းၶႃႈၼႃႈ၊ ဝၼ်းၶဝ်ႈၶွင်ႁေႃ တၢင်းသုတ်းၼႆႉ လူဝ်ႇလႆႈၼွၼ်းၼေႃႈ။ လဵၼ်ႈၸွမ်းလုၵ်ႈၶႃႈၶႃႈၼႆႉ။ ယိင်းဢွၼ်ႇ ယႃႇပေမႆႈၸႂ်၊ မိူဝ်ႈလဵဝ်ၼႆႉ ၵူၼ်းႁဵတ်းၵၢၼ်ႁိူၼ်းၶဝ် လုမ်းလႃးယူႇ။ မိူဝ်ႈလဵဝ်ၼႆႉ ၶဝ်ႈမိူဝ်းၼွၼ်း ႁႂ်ႈၶဝ်ႈမိူဝ်းၼွၼ်းႁေလႃႈ။ ပေႃႈထဝ်ႈၼႆႉၵေႃႈ ၸင်ႇလႆႈၸႂ်ႉမၼ်းၼၢင်းၶဝ်ႈမိူဝ်းယူႇၼၼ်ႉတိၵ်းတိၵ်း။ မၼ်းၼၢင်းၵေႃႈ ၸၢင်ႈတေယူႇလႃႈ ၵႃႈလႆႈၶဝ်ႈမိူဝ်းၸွမ်းၸိူင်ႉၼင်ႇ ပေႃႈထဝ်ႈလၢတ်ႈၼၼ်ႉၵေႃႈ။ ထဝ်ႈၼႆႉၵေႃႈ ဢီးလၢၼ်ပႂ်ႉမၼ်း ဢီးၼၢၵ်ႈဢီးၼိၵ်ႈၼႆႉ ၶဝ်ႈၵႂႃႇတီႈၼႂ်းၶွင်ၼၼ်ႉႁေယဝ်ႉ။ ႁိူဝ်ႈ ပေႃႈထဝ်ႈၶႃႈ ပိၵ်ႉၽၵ်းတူပႅတ်ႈၶႃႈ ယၢင်ႇၼၼ်ႉ။ ယၢမ်းၼၼ်ႉ ပေႃႈထဝ်ႈၼႆႉၵေႃႈ ၸင်ႇလႆႈသႂ်ႇဢဵၼ်ႁႅင်း ပိဝ် ၽၵ်းတူပိၵ်ႉပႅတ်ႈယဝ်ႉၼႃႇ။ ထဝ်ႈၼႆႉၵေႃႈ ဢမ်ႇငၢႆႈၼင်ႇၵဝ်ႇ မီးၼႆႁႅင်းတၢင်းၼႂ်းမိူၼ်ၵၼ်။ ၶဝ်ႈယၢမ်းၼၼ်ႉၵူၺ်းၼင်ႇၵဝ်ႇ ၸၢႆးသိူဝ်းမၼ်းၵေႃႈ ၸင်ႇလႆႈတိုၼ်ႇၶိုၼ်ႈမႃး။ ႁႃး ပေႃႈထဝ်ႈၼႆႉ ပိၵ်ႉၽၵ်းတူပႅတ်ႈၵၼ်ႁဵတ်းၼႆၼႆႉ။ မဝ်းၼႆႉ မဝ်းယႃႈယႃ ၵေႃႈတၼ်းၵူၼ်းမဝ်းလေႃႇ သဵင်လၢတ်ႈၼႆႉ။ ၸၢႆးၵေႃႈ ၸင်ႇလႆႈမၼ်းလၢၵ်ႈဢဝ်ၼၢင်းသိူဝ်းမၼ်းၶဝ်ႈမႃးသေ